မႆႈၸႂ်ၸွမ်းပီႈၼွင်ႉၶႃႈ ဢၼ်ယူႇတီႈထုင်ႉမၢဝ်း ဢၼ်ထုၵ်ႇ SSPP ၶူဝ်းၶဵဝ်ၶဝ် ယိုဝ်းတၢႆပႅတ်ႈၵူၼ်းမိူင်း မိူဝ်ႈဝႃးၼႆႉ ထႅင်ႈၵေႃႉၼိုင်ႈ။ ၵူၺ်းၵႃႈ ႁူဝ်ၶေႃႈၶၢဝ်ႇဢၼ်ၼႆႉ ဝႆႉပဵၼ်ၶၢဝ်ႇလိုၼ်းသုတ်း။ ၼႂ်းႁူဝ်ၶေႃႈထီႉၼိုင်ႈ တေမႃးတုတၵ်ႉပီႈၼွင်ႉ ဢွၼ်ႁႅင်းဝႆႉဝႃႈ သႅင်ႇၵပ်းလွင်ႈ SSPP ၶူဝ်းၶဵဝ် ဢၼ်ဢမ်ႇဝူၼ်ႉဝႃႈ တႆးၽႅၼ်ႇလိၼ်လဵဝ် လူင်ပွင်ၸိုင်ႈၵေႃႉလဵဝ်ၼႆႉ ၶူဝ်းၶဵဝ်ဝၼ်းမိူဝ်ႈၼႆႉ ၶဝ်ဢုပ်ႇၵၼ်ယဝ်ႉၵေႃႈ လၢတ်ႈၵၼ်ဝႃႈ မိူင်းတႆးႁဝ်းၶႃႈၼႆႉ ဢမ်ႇလႆႈၶိုၼ်းယဝ်ႉၼႆ။ ၶဝ်ၵႂႃႇထၢင်ႇယႂ်ႇပိူၼ်ႈ ထၢင်ႇလဵၵ်ႉၼိူဝ်ၶိူဝ်းၸဝ်ႈၵဝ်ႇၶိုၼ်း ယဝ်ႉၵေႃႈ ၸွႆႈၽူႈၶဵၼ်သေလႄႈ ၽဵဝ်ႈၸဝ်ႈၶွင်ၽႅၼ်ႇလိၼ် မိူၼ်ၼင်ႇသူႁဝ်းႁႃးၼႆႉ။ မိူင်းတႆးၵႂၢင်ႈ 62,500 လွၵ်းမႆး။ မိူဝ်ႈဢွၼ်တၢင်းၼႆႉ မိူင်းတႆးၵႂၢင်ႈယႂ်ႇသေၼႆႉ ၶၢင်ဢဝ်မိူင်းတႆးၵႂႃႇ 1947 ၸိူဝ်းၼႆႉ ၵူႈၵေႃႉတေႁူႉလီၼႆႉ။ ၵူၺ်းၵႃႈ မိူင်းတႆး 55 ၸႄႈဝဵင်း 12 ၸႄႈတွၼ်ႈ ဢၼ်ၵိုၼ်းၶွၼ်ႈ ယၢမ်ႈပဵၼ်ဝၢၼ်ႈၵိုၼ်းငိုၼ်းၼမ်ယူႇၼၼ်ႉ လင်လင်မႃး ယွၼ်ႉ SSPP ၸဵၼ်းၸႃးဢမ်ႇပဵၼ် တႃႇႁႂ်ႈမိူင်းၵတ်းယဵၼ်ဢမ်ႇဝူၼ်ႉ။ ၵူၺ်းမိူဝ်ႈလဵဝ်ၼႆႉ တေဢဝ်တူဝ်ၶဝ်ပူၼ်ႉ ၶဝ်ၵႂႃႇႁၼ်ၸိူင်ႉႁိုဝ်လႃႇၼႆ။ ၼႂ်းၸိုင်ႈတႆး ဢၼ်ယူႇၵတ်းယူႇယဵၼ် ဢၼ်ဢမ်ႇပဵၼ်ၶဵၼ်တေႃႇၽႂ် ဢၼ်မၢၼ်ႈထွၵ်ႇၶၢမ်ႇလႄႈ ပၼ်ႁႅင်းဝႆႉ ၼႂ်းမိူင်းတႆးႁဝ်းဝၼ်းမိူဝ်ႈၼႆႉ ၼိုင်ႈ ပၢင်သၢင်း ဢၼ်ပဵၼ်ဝၢၼ်ႈလဵၵ်ႉလဵၵ်ႉ ဝၢၼ်ႈတႆးၼႆႉ ပီႈၼွင်ႉဝႃႉ ဢွၼ်မႃး မႄႈၶႂၢၵ်ႈ ပူၵ်းပွင်သေလႄႈ ၶိုၼ်ႈယႂ်ႇမႃး။ သွင် မိူင်းလႃး ဢၼ်ယၢမ်ႈပဵၼ်မိူင်းလဵၵ်ႉလဵၵ်ႉ ၸဝ်ႈၸၢႆးလိုၼ်း ဢွၼ်ႁူဝ်သေလႄႈ ၶတ်းၸႂ် မၢၵ်ႈမီးလီပဵၼ် ၵတ်းယဵၼ်မႃးၼႆႉ ႁဝ်းၶႃႈႁွင်ႉဝႃႈ ၼႃႈလိၼ်ၶိုၵ်ႉတွၼ်း เขตปกครองพิเศษ ဢၼ်ထႆးဝႃႈၼၼ်ႉၼႆႉ ဝၢၼ်ႈႁႆးၼႆႉ ၵႂႃႇတူၺ်းႁၼ်တီႈၼၼ်ႈဝႃႈ ႁဝ်းလူဝ်ႇဢဝ်တီႈလႂ်တီႈၼိုင်ႈ ပွတ်းလႂ်ပွတ်းၼိုင်ႈသေလႄႈ ပူၵ်းပွင်ၵႃႈၼၼ်ႉၵူၺ်းၼႆႉ။ ပေႃးၶႃႈမႃးတူၺ်း ၶဝ်သမ်ႉဢမ်ႇမေႃ ႁဵတ်းဢမ်ႇပဵၼ် ၶိုင်ဢမ်ႇလႆႈ ၵႂႃႇၵဵပ်းၶွၼ်ႇ ၼိူဝ်လင်ပေႃႈႁႆႈမႄႈၼႃး ႁၢဝ်ႈႁၢဝ်ႈႁႅင်းႁႅင်း ၵေႃႉလႂ် ဢမ်ႇပဵၼ်ၸႂ် လၢတ်ႈသၢၼ်ၶတ်း ဢဝ်တၢႆလူလၢႆ ၽဵဝ်ႈမူၺ်ႉ မိူၼ်ၼင်ႇ လုၵ်ႈႁဵင်သြႃႇႁၢၼ် ဝၢၼ်ႈၵုင်းသၢၵ်ႇ ၵႂႃႇၵႂႃႇမႃးမႃး ပဵၼ်ၶူဝ်ပဵၼ်ႁၢဝ် ပၼ်ၶိူဝ်းပိူၼ်ႈတႆႇတၢဝ်းသေလႄႈ ၽဵဝ်ႈၶိုၼ်းဝၢၼ်ႈ ၽဵဝ်ႈၶိုၼ်းမိူင်း ၼိူဝ်ႉလိူတ်ႈ ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ။ ဢၼ်ၼႆႉ လၢႆးဝၢၼ်ႈႁႆး ဝၢၼ်ႈႁႆးဝၼ်းမိူဝ်ႈၼႆႉၼႆႉ ပၢႆးဝူၼ်ႉၶဝ်ၼၼ်ႉ ၶႂ်ႈလႆႈပိုၼ်ႉတီႈဢွင်ႈတီႈ တီႈလႂ်တီႈၼိုင်ႈ တႃႇတေႁဵတ်းႁႂ်ႈမၼ်းမိူၼ်ပၢင်သၢင်း တႃႇႁဵတ်းႁႂ်ႈမၼ်းမိူၼ်မိူင်းလႃးၵႃႈၼၼ်ႉၵူၺ်းၼႆႉ။ ၸဵၼ်းၸႃးဝူၼ်ႉဢမ်ႇပွင်ႇသေဢိတ်းယဝ်ႉ တႃႇတေဢဝ်မိူင်းတႆးပတ်းပိုၼ်ႉ ဢၼ်ဝႃႈၼၼ်ႉ ဢမ်ႇၼၼ်ၵေႃႈ ဢမ်ႇလႆႈၸဵၼ်းၸႃးႁိုဝ် ဢမ်ႇၼၼ်ၵေႃႈ ဢမ်ႇဝူၼ်ႉလႆႈႁိုဝ် ဢၼ်ၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉ တႃႇၵဵပ်းၶွၼ်ႇ တႃႇႁဵတ်းၼႃးၼိူဝ်လင်ၵူၼ်းမိူင်းတႆး ၽႂ်သၢၼ်ၶတ်းၵေႃႈ တႃႇၽဵဝ်ႈတႆး တႃႇမူၺ်ႉတႆးၼႆႉ ပဵင်းပေႃးၸႂ်မွၵ်ႈၵႃႈၼၼ်ႉသေလႄႈ မိူင်းတႆးၼႆႉ ၶဝ်ဢမ်ႇဢဝ်ဝၢၼ်ႈႁႆးၼႆႉ။ ၵူၺ်းၵႃႈ မိူဝ်ႈၶဝ်ပဵၼ်ၶူဝ်ပဵၼ်ႁၢဝ် ပၼ်ပိူၼ်ႈတိုပ်ႉတႆႇတၢဝ်းၶဝ်ႈမႃးၼႆႉ တီႈလႂ်တီႈၼိုင်ႈ ဢၼ်ၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆႉ ၵူၼ်းၸိူဝ်းဢၼ်ယႃႉဝၢၼ်ႈၵႃႈႁဝ်းဝႃႈ ပိူၼ်ႈၵေႃႈဢဝ်ငိုၼ်းပၼ် ဢဝ်ငိုၼ်းမွၼ် ၸၢင်ႈၶဝ်ပဵၼ်ၼွၼ်ၼႂ်းၼိူဝ်ႉၽိူဝ်ႉၼႂ်းလုၵ်ႇ။ ဝၢၼ်ႈႁႆးၼႆႉ ဢဝ်ပုၼ်ႈၽွၼ်းၸိူဝ်းၼႆႉ ႁႂ်ႈလႆႈၸုပ်ႇ လူတ်ႇၵိၼ်ၶိူဝ်းၸဝ်ႈၵဝ်ႇ ၼိူဝ်ႉလိူတ်ႈၸဝ်ႈၵဝ်ႇ ၶဝ်ဝူၼ်ႉလႆႈယူႇၵႃႈၼႆႉၵူၺ်း။ ပီႈၼွင်ႉႁူဝ်ပၼ်ႁႅင်း ၵူၼ်းႁဝ်းၼႆႉၼႆႉ ၼၵ်းၼမ်ႉၼၵ်းလိၼ် လဵင်ႉၶဝ်ႈသုမ်းၶဝ်ႈ ဢဝ်လူမ်းသၽႃႇဝ ၼိူဝ်ၽႅၼ်ႇလိၼ်မႄႈမိူင်းတႆးသေလႄႈ ႁၢႆၸႂ်ၼႆႉၵေႃႈ သုမ်း။ ၵိူတ်ႇပဵၼ်ၵူၼ်းမႃးၼႆႉၵေႃႈ တေႃႇတေဝႃႈပဵၼ်ၵူၼ်း တေႃႇတေဝႃႈမီးႁူဝ်မူၼ်းမူၼ်း ဢၼ်ႁဝ်းၶႃႈႁွင်ႉဝႃႈ ၵူၼ်းၶူဝ်းၶဵဝ် ဝၢၼ်ႈႁႆးၼႆႉ တၢင်းႁူႉပၢႆးဝူၼ်ႉၽူႈယႂ်ႇၶဝ် ဢမ်ႇမီး။ ပေႃးလႆႈငိုၼ်းၵိၼ်ယဝ်ႉပီး ၸႂ်မီးၵႃႈၼၼ်ႉ တႃႇတေဢဝ်တူဝ်လွတ်ႈ ၼမ်ႉမၼ်းပျႃႇသိမ်ႇၵႃး ႁူမ်ႈပႃးၼမ်ႉမၼ်းၶႆၼႆႉ ဢၼ်ၼႆႉ ယွၼ်ႉသင်လႃႇဢေႃႈၼႆႉ။ ၸုမ်းၶူဝ်းၶဵဝ်ဝၢၼ်ႈႁႆး လႄႈ ပၢႆးဝူၼ်ႉၶွင်ပႃႇတီႇ ၽူႈဢွၼ်ႁူဝ်ၸုမ်းႁူဝ်သိူဝ် ၼၼ်ႉၵေႃႈ ၸုမ်းႁူဝ်မႅဝ်းၼႆႉ မိူၼ်ၼင်ႇႁိူၼ်းၵႃယၢင်းၶဝ်ၸိူဝ်းၼႆႉ ပေႃးၶဝ်မႃးႁေႃးတီႈၵူၼ်းဝၢၼ်ႈၵူၼ်းမိူင်းၼႆႉ ၸိူင်ႉၼၼ်ၼႆႉ ၸိူင်ႉၼႆ ၵူၺ်းၵႃႈ ၶူဝ်းၶဵဝ်ၵူၼ်းမိူင်း တၢႆလူလၢႆ ႁႅမ်ၽဵဝ်ႈမူၺ်ႉ ဢမ်ႇတၵ်ႉသဵင် ဢမ်ႇႁတ်းထဵင်ၼႆႉ မိူဝ်ႈဢွၼ်တၢင်းႁၼ် ပီႈၼွင်ႉၶဝ်ၵေႃႈ ၵႂႃႇႁႄႉႁႄႉ ၵႂႃႇႁႃပၼ်ႁႅင်း ဝႃႈပၼ်ႁႅင်းႁူဝ်သိူဝ် လိူၵ်ႈတင်ႈၸိူင်ႉၼၼ်ၼႃႇ။ ႁူဝ်သိူဝ်ၼႆႉ ပဵၼ်တူဝ်ပၼ်ႁႃလႄႈ သၢင်ႈပၼ်ႁႃ ႁႂ်ႈတႅၵ်ႇယႅၵ်ႈ ၼႂ်းမုၵ်ႉၸုမ်း ၼႂ်းတပ်ႉသိုၵ်း ၼႂ်းၸိုင်ႈတႆး။ ႁူဝ်သိူဝ်ၼႆႉ ၵမ်းလဵဝ်ယဝ်ႉ။ ၵူၼ်းဢၼ်ၶဝ်ႈၸုမ်းၼႆႉ မၢင်ၸဝ်ႈမၢင်ၵေႃႉ ၶဝ်တေဢမ်ႇႁူႉ။ ၵူၺ်းၵႃႈ ၵူၼ်းလူင်ႁူဝ်သိူဝ်ၼႆႉ တေလႆႈဝႃႈ ပဵၼ်ၵေႃႉဢၼ်ယႃႉမိူင်းလူႉ ၸွမ်းၶူဝ်းၶဵဝ်ၵေႃႈလႆႈဝႃႈ ပီႈၼွင်ႉတႆး ၽႅၼ်ႇလဵဝ်ၶႃႈ။ တူၺ်းလီလီၼႆႉ ႁဵတ်းသင်လႄႈ ၶူဝ်းၶဵဝ် ႁတ်းဢဝ်ၵူၼ်းမိူင်းတၢႆလႃႇ၊ ႁတ်းယိုဝ်းတႆးတေႃႇတႆးလႃႇ၊ ၶႂၢင်ႉဢဝ်ၸၢဝ်းၶိူဝ်းပိူၼ်ႈသေလႄႈ မႃးမၢင်ႇၶိုၼ်းၶိူဝ်းၸဝ်ႈၵဝ်ႇလႃႇလႄႈ ပေႃးပႃႇတီႇႁူဝ်သိူဝ်ၼႆႉ ပဵၼ်ဢူင်ႇၵွၼ်ႇတၢင်းၵၢၼ်မိူင်းၼႆႉ မိူၼ်ၼင်ႇထႆးဝႃႈၼၼ်ႉ ၶဝ်ၵေႃႈလူဝ်ႇလႆႈႁႄႉ လူဝ်ႇလႆႈႁၢမ်ႈ လူဝ်ႇလႆႈသိမ်းၸႂ်ႁႃႉ။ ၵူၺ်းဝၼ်းမိူဝ်ႈၼႆႉ ၶူဝ်းၶဵဝ်ႁႅမ်ၽႂ်တၢႆၵေႃႈယဝ်ႉ ဢမ်ႇတၵ်ႉသဵင် ဢမ်ႇႁတ်းထဵင် ပွင်ႇဝႃႈ ၶႃပဵၼ်ဢၼ်လဵဝ်ၵၼ်ယဝ်ႉ။ လွင်ႈၶူဝ်းၶဵဝ်လႄႈ SSPP ပီႈၼွင်ႉၸၢဝ်းၶိူဝ်းမိူင်းသႅၼ်လွႆ ဢွၵ်းဢေႃပၢႆးဝူၼ်ႉတၢင်းႁူႉၵေႃႈ ၸၼ်ႉလဵဝ်ၵၼ်ၵူၺ်း၊ ၶႃပိုင်ႈၵၼ်ၵူၺ်း ၶႃၼႆႉ။ ၶႃတေႁူႉဝႆႉမိူၼ်ၵၼ်ဝႃႈ မၼ်းဢမ်ႇၸၢင်ႈဢဝ်ယဝ်ႉ မိူင်းတႆးၼႆႉ။ ႁဝ်းႁဵတ်းၸိူင်ႉၼင်ႇပၢင်သၢင်းၼႆႉ ႁဝ်းႁဵတ်းၸိူင်ႉၼင်ႇမိူင်းလႃးၼႆႉ ဢဝ်တီႈလႂ်တီႈၼိုင်ႈသေလႄႈ ပူၵ်းပွင်ႁႂ်ႈမၼ်းၶိုၼ်ႈယႂ်ႇၵေႃႈ ပေႃးယဝ်ႉ ႁဝ်းၼႆႉ။ ၶဝ်လႆႈဝူၼ်ႉလႆႈၸိူင်ႉၼႆၵေႃႈယဝ်ႉ။ ၵူၺ်းၵႃႈ ၶဝ်ၵေႃႈၶတ်းၸႂ်မၼ်းပဵၼ် ယူႇၵႂႃႇၵူၼ်းမိူင်းတၢႆ ယူႇၵႂႃႇၵဵပ်းၶွၼ်ႇ ယူႇၵႂႃႇယိုဝ်းတႆး။ ၵူၼ်းဢမ်ႇမီးတၢင်းႁူႉၼႆႉၼႆႉ တႃႇတေပူၵ်းပွင်ႁႂ်ႈမၼ်းၶိုၼ်ႈယႂ်ႇမိူၼ်မိူင်းလႃးၵူၺ်းၵေႃႈ မၼ်းဢမ်ႇမေႃ။ မၢၵ်ႇၵွင်ႈၸိုၼ်းယၢမ်းၵေႃႈ လူဝ်ႇလႆႈၵႂႃႇသိုဝ်ႉပိူၼ်ႈ ၸႃႉ ၵူဝ်ႈ 300,000 ပိူင် သမ်ႉပဵၼ်ၶႃႈလိပ်း ပဵၼ်ၶိူင်ႈမိုဝ်းပိူၼ်ႈ။ ပေႃးမိူၼ်ၼင်ႇဝၢၼ်ႈႁႆးၼႆႉ ၼမ်ႉမၼ်းသိူၼ်ႇလီၼႃႇ ပီႈၼွင်ႉတႆး ၽႅၼ်ႇလဵဝ်ၶႃႈ။ ဝၼ်းမိူဝ်ႈၼႆႉၼႆႉ တႃႇဢဝ်မိူင်းတႆးၼႆႉ ဝၢၼ်ႈႁႆးဢမ်ႇဝူၼ်ႉယဝ်ႉ၊ ဝၢၼ်ႈႁႆးဢမ်ႇၶိုင်ယဝ်ႉ။ ယႃႇပေၵႂႃႇၸႂ်ယႂ်ႇ ၶူဝ်းၶဵဝ်လႃးလႃးၼႆႉ ဢၼ်သႅၼ်ပႆမိူင်းလၢတ်ႈတႄႉ ဢွၼ်ၵၼ်ထွမ်ႇတူၺ်း ဝူၼ်ႉတူၺ်းလီလီ။ ဢမ်ႇမီးတၢင်းတႃႇတေဢဝ်မိူင်းတႆးလႆႈ ပေႃးမီးပၢႆးဝူၼ်ႉမိူၼ်ၶူဝ်းၶဵဝ်ဝၢၼ်ႈႁႆး ၸိုဝ်ႈသဵင်ၶဝ်ၵူၺ်း ပႃႇတီႇမႂ်ႇသုင်ၸိုင်ႈတႆးၼႆႉ သႂ်ႇတၵ်ႉသိၵ်ႈမိၵ်ႈမၢႆၼိူဝ်ႁူဝ်ဝႃႈ ပေႃးလိုမ်းမႃးမႃး မိူင်းၵူၼ်းယၢမ်းလဵဝ် ၶိုတ်းၵၢပ်ႈၶိုတ်းပၢၼ်ၼႆႉၵူၺ်း ဝၢၼ်ႈႁႆးတႄႉ ၸႂ်ႉလၢႆးၵဝ်ႇပိူင်ၵဝ်ႇ ဢမ်ႇႁႃလွၵ်းတႃႇတေၵျွၵ်းပူၼ်ႉ ၸၢတ်ႈၶႃႈလိပ်းပိူၼ်ႈ ၵူၺ်းၼမ်ႉမၼ်းသိူၼ်ႇ ၼမ်ႉမၼ်းသၢဝ်းၼၢဝ် ၼမ်ႉမၼ်းပျႃးလီၼႃႇ ၸုမ်းၶူဝ်းၶဵဝ် ပီႈၼွင်ႉႁူႉပၼ်ႁႄႉ ၶဝ်ၼႆႉမိူၼ်ၵၼ်ဢေႈ တပ်ႉၽႄ တပ်ႉၵွင် တပ်ႉၶႂၢႆး ပီႈၼွင်ႉၶဝ်တူၺ်းလႃႈ ၵူၼ်းလူင်ၶဝ် မိူၵ်ႈလိူင်ႇၸိူင်ႉ မၢၵ်ႇဢေႃႈ ၼိုၵ်းတိုဝ်ႉၸိူင်ႉႁိုဝ်ၵေႃႈယဝ်ႉ ဢႃႇယိပ်းတပ်ႉၽႄ တပ်ႉၵွင် ၸိူင်ႉၼၼ်ၵေႃႈ မိူၼ်ၵၼ်ၼႃႇ။ ဢၼ်ၼႆႉၼႃႇ ပွင်ႇဝႃႈႁၢင်ႈလႃႇ ဝူၼ်ႉယူႇၼႂ်းဢွၵ်းလွၵ်း ဝူၼ်ႉယူႇတႃႇၶဝ်ၵျွၵ်း ဝၢၼ်ႈဢိူင်ႇ ပွတ်းထုင်ႉဝၢၼ်ႈႁႆး ၵျႃႉၶႅၼ်ႇၵဝ်ၼႆႉ ဝူၼ်ႉၸိူင်ႉၼၼ်ဝႆႉသေလႄႈ ယူႇၵႂႃႇယိပ်းၵွင်ႈၵၢင်ႇၵၼ်ၼၼ်ႉၵူၺ်း။ ဢမ်ႇၸႂ်ႈမၢၵ်ႇဢေႃႈ တႃႇတေဢဝ်ၽႅၼ်ႇလိၼ် ဢဝ်ဝၢၼ်ႈမိူင်းၼႆႉ ၶဝ်ပဵင်းပေႃးၸႂ်မွၵ်ႈၵႃႈၼၼ်ႉယဝ်ႉ။ ၶဝ်ဢမ်ႇထၢင်ႇယဝ်ႉ၊ ၶဝ်ဢမ်ႇၸႂ်ယႂ်ႇယဝ်ႉ။ ၵူၺ်းၵႃႈ ၶဝ်ၵေႃႈဝူၼ်ႉဝႃႈ မိူဝ်ႈလႂ်မိူဝ်ႈဢဝ်မိူင်းတႆးဢမ်ႇလႆႈ၊ မိူဝ်ႈလႂ်မိူဝ်ႈႁဝ်းႁဵတ်းသင်ဢမ်ႇလႆႈ၊ ႁဵတ်းၽူႈၵေႃႇၵၢၼ်ႁၢႆႉသေလႄႈ ပဵၼ်ၶူဝ်ပဵၼ်ႁၢဝ်ပၼ်ပိူၼ်ႈ လီႁႃႉဢေႈ။ လူဝ်ႇမီးငိုၼ်းၶၢႆၵိၼ်ၼႂ်းမိူင်းတႆးၼႆႉ ဝၢၼ်ႈႁႆးၼႆႉ ဝူၼ်ႉၸိူင်ႉၼႆသေလႄႈ ႁဵတ်းဢၼ်ၼႆႉ ဝၼ်းမိူဝ်ႈၼႆႉ ပီႈၼွင်ႉၶဝ်ဝူၼ်ႉလႆႈလႄႈ ၼႃႇသေမၢၼ်ႈ ၼႃႇသေ ငရၢႆးလူင် ငရၢႆးလိပ်း ဢၼ်ဝႃႈၼၼ်ႉ မိူၼ်ၼင်ႇၵူႈၵေႃႉႁူႉလႄႈ ၵွပ်ႈၼၼ် ဝၼ်းလႂ်ဢမ်ႇလႆႈဢုပ်ႇလွင်ႈဝၢၼ်ႈႁႆး ပီႈၼွင်ႉတႆး ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ မၼ်းသိူဝ်းလႄႈ ႁဝ်းလူဝ်ႇလႆႈႁူႉတၼ်းၽႅၼ်ၵၢၼ်လွၵ်းလၢႆး ပၢႆးဝူၼ်ႉ ၸုမ်းၶဝ်လႄႈ ဢမ်ႇၶႂ်ႈပူၼ်ႉၸၢတ်ႈ တႂ်ႈၽႃႇတိၼ်မၢၼ်ႈ ႁဵတ်းပၼ်ၵၢၼ်မၢၼ်ႈ ၵႃႈၼၼ်ႉၵူၺ်းၼႆႉ။ ဢမ်ႇၸူးႁင်း လဵင်ႉၶဝ်ႈသုမ်းၶဝ်ႈ လဵင်ႉၼမ်ႉသုမ်းၼမ်ႉ သုမ်းၸၢတ်ႈၵိူတ်ႇထႅင်ႈလူးၵွၼ်ႇၼေႃႈ။ ပေႃးသႅၼ်ပၢႆးမိူင်းဝႃႈ မိူၼ်ၼင်ႇၸုမ်းၶူဝ်းၶဵဝ်ဝၢၼ်ႈႁႆးၼႆႉ ယႃႇပေမုင်ႈမွင်းလႄႈ ယႃႇပေၼွၼ်းၾၼ်ဝႃႈ ၶဝ်တေဢဝ်မိူင်းတႆး။ ဢၼ်ၵႂႃႇပဵၼ်ၸႂ်ဝၢၼ်ႈႁႆး ဢၼ်ၵႂႃႇႁၼ်လီၶဝ်ၼႆႉ ဢၢႆႈၸိူဝ်းဢၼ်ၼႃႇ မီးမၢၵ်ႇဢေႃႈလႄႈ ပၢႆးဝူၼ်ႉ ဢၢႆႈဢၼ်သႅင်ႇၵပ်းလူၺ်ႈလွင်ႈယႃႈမဝ်းၵမ် ၸိူဝ်းၼၼ်ႉၵူၺ်းၼႆႉ ၸိူဝ်းၼႆႉ ပီႈၼွင်ႉၶဝ် ဢွၼ်ၵၼ်ဝူၼ်ႉတူၺ်း။ ၵူၼ်းႁဝ်းၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈယႃႇႁႂ်ႈသုမ်းလၢႆၼႆႉ ပူႇမွၼ်ႇၼၢႆးယႃႈႁဝ်းၶႃႈ ႁဵတ်းဝႆႉပၼ်ၽႅၼ်ႇလိၼ်ဝၢၼ်ႈမိူင်း တေလႆႈဢဝ်ဢၼ်ၼႆႉပဵၼ်ယႂ်ႇ ၸႂ်ႈႁႃႉ ဢမ်ႇၸႂ်ႈ။ ၵူၺ်းဝၢၼ်ႈႁႆးဝၼ်းမိူဝ်ႈၼႆႉ ဢဝ်ၸုမ်းၶဝ်ပဵၼ်ယႂ်ႇ ဢဝ်မႁႃႇမိူၵ်ႈမႃးသႂ်ႇ ၵႂႃႇၼိူဝ်သဵၼ်ႈတၢင်းဢၼ်ၶဝ်ၶႂ်ႈပဵၼ် ၶူဝ်ႁၢဝ်း တႃႇတေႁဵတ်းၵၢၼ်လူင်ဢမ်ႇမီး ၶွႆပၢင်သၢင်း ၶွႆဝၢၼ်ႈႁႆး ၶွႆမိူင်းလႃး ဝၢၼ်ႈႁႆးၼႆႉ ၵႃႈၼႆႉၵူၺ်းႁႃႉ ဢၼ်ၶဝ်ဝူၼ်ႉလႆႈ ၵူၺ်းၵႃႈႁဵတ်းသမ်ႉပဵၼ်ဢၼ်ၼႆႉ ငိုၵ်းငိုၵ်းငၵ်းငၵ်းဢႃႈ ၵႃႈမႃးပေႃႉပူႇၵၢင်ႉပူႇႁဵင် ၵႃႈမႃးႁႅမ်ၸဝ်ႈသင်ႇၶႃႇဝႃႈ တၢပ်ႇၵႃႈပွင်ၵႃႈပဵၼ် ၵႃႈမႃးၵဵပ်းၶွၼ်ႇ ဢဝ်ယိုဝ်းတႆးတေႃႇတႆးဢႃႈၼႃႇ ၶႅင်ႁႃႉ ဢမ်ႇပဵၼ်ဢၼ်ၼႆႉ ႁမ်ႉၶွႆပိူၼ်ႈယူႇ။ ပၢႆးဝူၼ်ႉဝႃႈ တႃႇတေဢဝ်မိူင်းတႆးၼႆႉ မၼ်းမီးၵႃႈ သႅၼ်ပၢႆးမိူင်းၶႂ်ႈလၢတ်ႈၼႆႉ ႁႂ်ႈပီႈၼွင်ႉၶႃႈပွင်ႇၸႂ်ၸိူင်ႉၼၼ်ၼႆႉ တုၵ်ႉတၵ်ႉၵၼ်ၼႂ်းႁူဝ်ၶေႃႈထီႉၼိုင်ႈ ဝၢၼ်ႈႁႆးၼႆႉ ၼမ်ႉမၼ်းပျႃးဝႃႈ ၼမ်ႉမၼ်းပျႃးယဝ်ႉ ဝၼ်းမိူဝ်ႈၼႆႉ သိုပ်ႇသေလႄႈ ႁဝ်းၶႃႈ တူၺ်းၼႂ်းႁူဝ်ၶေႃႈထီႉသွင် တေမႃးတုၵ်ႉတၵ်ႉပီႈၼွင်ႉပၼ်ႁႅင်း လွင်ႈ SSPP ယိုဝ်းတၢႆၵူၼ်းမိူင်း ထႅင်ႈယဝ်ႉ။ ႁဵတ်းသင်လႄႈ ပိူၼ်ႈႁွင်ႉၸုမ်းၵေႃႇၵၢၼ်ႁၢႆႉၶူဝ်းၶဵဝ်လႆႈ။ ပေႃးဢမ်ႇယိုဝ်းၵူၼ်းမိူင်းတၢႆလႄႈ ပိူၼ်ႈဢမ်ႇႁွင်ႉ။ ဢၼ်ႁွင်ႉၼႆႉ လူၺ်ႈလွင်ႈသင်လႃႇ မီးသၢၵ်ႈသေႇလၵ်းထၢၼ်လၢႆလၢႆ။ ၸဝ်ႈသင်ႇၶႃႇလွၼ်ႇ ၵွၼ်းဢိူင်ႇ လုင်းႁဵင်သႅင်ႁၢၼ် ဝၢၼ်ႈၵုင်းသႃႇ လုင်းပႃႉၸိင်ႇ ၵူၼ်းမိူင်းဢၼ်တၢႆၵႂႃႇထႅင်ႈတင်းၼမ်လႄႈတင်းလၢႆ မိူဝ်ႈဝႃးမိူဝ်ႈသိုၼ်း 2 ဝၼ်းထပ်းၵၼ် ယိုဝ်းၵူၼ်းမိူင်းထႅင်ႈ တီႈထုင်ႉမၢဝ်းၼႆႉ ယူႇတီႈရၢႆးၵၢၼ်ပုၵ်းသိူဝ်တိုၼ်ႇ ၶမ်ႈဝႃး မႃးလၢတ်ႈသပ်းလႅင်းၼႄ ပီႈၼွင်ႉၶဝ်ဝႃႈ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 ပီၶရိတ်ႉ 2021 ၼၼ်ႉၼႆႉ ၸုမ်းၶေႃးၶဵဝ်ဝၢၼ်ႈႁႆး ဢၼ်ပဵၼ်ၸုမ်းၵေႃႇၵၢၼ်ႁၢႆႉၶွင်ၵူၼ်းမိူင်းတႆးၼၼ်ႉ လႆႈယိုဝ်း ၸၢႆးဢၢႆႈၸႅၼ်ႇ ဝၢၼ်ႈႁွင်ႈလွႆ ၸႄႈဝဵင်းၼမ်ႉၶမ်း ဢၢပ်ႇလိူတ်ႈဢၢပ်ႇယၢင်သေလႄႈ ၵႂႃႇယူတ်းယႃဝႆႉတီႈႁူင်းယႃၼမ်ႉၶမ်း တီႈသေယုင်ႇၼၼ်ႉ။ မိူဝ်ႈၵႂႃႇယူတ်းယႃယူႇၼၼ်ႉ လိူတ်ႈသမ်ႉဢမ်ႇပေႃးလႄႈ ၺႃးလႆႈယၢပ်ႇၽိုတ်ႇၶၢၼ်ၸႂ်ဝႆႉ တီႈၼႆႈၼႆႉၼႆႉ ၵူၼ်းၼႂ်းပိုၼ်ႉတီႈၵေႃႈလၢတ်ႈမႃး ၶေႃးၶဵဝ်ၶဝ်ၼႆႉ ၵႂႃႇဝႅတ်ႉႁူဝ်ဝၢၼ်ႈႁၢင်ဝၢၼ်ႈသေလႄႈ ႁႃတီႉႁႃၺွပ်း ၵေႃႉလႂ်ဢမ်ႇပဵၼ်ၸႂ် ၵေႃႉလႂ်ပၢႆႈ ၵေႃႈဢဝ်ၵွင်ႈသေလႄႈယိုဝ်း ၺႃးၵိၼ်ဢိူဝ်ႈ ၵူၼ်းမိူင်း ဝၢတ်ႇၸဵပ်းႁၢဝ်ႈႁႅင်း။ ႁဝ်းၶႃႈၵေႃႈ ဢွၼ်ၵၼ်သူးတွင်းမုင်ႈမွင်းဝႃႈ ၸၢႆးၸႅၼ်ႇၼႆႉ ႁႂ်ႈလွတ်ႈၽေး ႁႂ်ႈႁၢႆၶိုၼ်း ၶၼ်ၶၼ်ၽႂ်းၽႂ်းၼႆႉ။ ၵူၺ်း ၶမ်ႈဝႃးၼႆႉ ၶူဝ်းၶဵဝ်ဝၢၼ်ႈႁႆး ၸုမ်းၵေႃႇၵၢၼ်ႁၢႆႉလူင်မိူင်းတႆးၼႆႉ မၢင်ထႅင်ႈယဝ်ႉ ပီႈၼွင်ႉႁူႉပၼ်ႁႅင်း။ မိူဝ်ႈဝႃး ႁူဝ်ၶမ်ႈၼႆႉ ပဵၼ်ဝၼ်းထီႉ 27 လိူၼ်ထူၼ်ႈ 6 ပီၶရိတ်ႉ 2021 ၼႆႉ ၸုမ်းၶေႃးၶဵဝ် ဢမ်ႇၼၼ်ၵေႃႈ မႅင်းမုၼ်းၶဵဝ် ဢၼ်ၵူၼ်းမိူင်းဝႃႈၼၼ်ႉ လႆႈၵႂႃႇယိုဝ်းၵူၼ်းမိူင်းတၢႆ တီႈဝၢၼ်ႈသွၼ်း ဢိူင်ႇၼမ်ႉၶမ်း ၸႄႈဝဵင်းၼမ်ႉၶမ်း။ ၶၢဝ်းယၢမ်းယိုဝ်းတၢႆၼႆႉ ၸမ်ၸမ် 8 မူင်းၵၢင်ၶမ်ႈ ဢဝ်ၵူၼ်းၵႂႃႇတၢႆ ယိုဝ်းၵူၼ်းတၢႆ မၢင်ထႅင်ႈယဝ်ႉ။ ၵေႃႉဢၼ်ၺႃးၶူဝ်းၶဵဝ်ၶဝ်ယိုဝ်းတၢႆၼႆႉ ၼႆႉ ၸိုဝ်ႈႁွင်ႉဝႃႈ လုင်းၶမ်းဢၢႆႈ။ လုင်းၶမ်းဢၢႆႈၼႆႉ ဢမ်ႇသႅင်ႇၵၼ်တင်း RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး။ ၵူၺ်း ၸုမ်းၵေႃႇၵၢၼ်ႁၢႆႉၶူဝ်းၶဵဝ်ဝၢၼ်ႈႁႆး ဢၼ်ပဵၼ်ၵလႃးလူင်ၵူၼ်းမိူင်းတႆးၼႆႉ မၢပ်ႇၼႄးသႄႉသွမ်း လုင်းၶမ်းဢၢႆႈဝႃႈ ပဵၼ်ၵူၼ်းၶူဝ်းလၢႆးဢႃႈ၊ ပဵၼ်ၽူႈၵိူဝ်းၵုမ်ဢႃႈ၊ ပဵၼ်ၽူႈပၼ်ႁႅင်းဢႃႈ၊ ႁဵတ်းၽိုၼ်လိၵ်ႈၽိုၼ်လၢႆး သေလႄႈ မၢပ်ႇၼႄးသႄႉသွမ်း ယဝ်ႉၵေႃႈ ယိုဝ်းတၢႆပႅတ်ႈ လုင်းၶမ်းဢၢႆႈ။ ပီႈၼွင်ႉၶႃႈ တၢင်းၼမ်ႉၶမ်း ဢမ်ႇပဵင်းပေႃးၸႂ် ႁူႉဝႃႈ လုင်းၶမ်းဢၢႆႈၼႆႉ ပဵၼ်ၵူၼ်းလီ ဢမ်ႇသႅင်ႇတၢင်းၵၢၼ်သိုၵ်း ၶေႃးၶဵဝ်မၢပ်ႇၼႄး သေသွမ်းသေလႄႈ ဢဝ်တၢႆ။ ၵူၼ်းမိူင်းဢွၼ်ၵၼ်ဢွၵ်ႇမႃး ပျႃႉသၼ်ႇတႃႉ ၼႄၵၢင်ၸႂ် သၢၼ်ၶတ်း ႁတ်းႁတ်းႁၢၼ်ႁၢၼ် ဝီႇတီႇဢူဝ်ႇၵေႃႈ ၵူႈၵေႃႉတေလႆႈႁၼ်လႆႈယူႇ။ သႅၼ်ဝၢႆးမိူင်းၵေႃႈ သျႄး ယဝ်ႉၵေႃႈ ၽူတ်ႉတၢင်ႇဝႆႉ တၢင်းၾဵတ်ႉပုၵ်ႉ လၢႆလၢႆၵေႃႉၵေႃႈ သျႄးၵၼ်ၼမ်။ မိူဝ်ႈဝႃးၼႆႉ ပီႈၼွင်ႉၶဝ် ၵႂႃႇတူၺ်းလူး။ ဢၼ်ၼႆႉ လွင်ႈတႄႉ သၢၵ်ႈသေႇလၵ်းထၢၼ် ႁၼ်လီၼႃႇ။ ၸုမ်းၵႃႇလလူင် ၵူၼ်းမိူင်းတႆး ၸုမ်းငရၢႆးလိူင်ႇလူင်ၽႅၼ်ႇလိၼ် ယိုဝ်းၵေႃႉၼိုင်ႈ ဢၢပ်ႇလိူတ်ႈဢၢပ်ႇယၢင် တိုၵ်ႉယူတ်းယႃယူႇတီႈသီႇယူႇ။ ၵႂႃႇၵႂႃႇမႃးမႃး ၶမ်ႈဝႃးၼႆႉ ယိုဝ်းတၢႆထႅင်ႈၵေႃႉၼိုင်ႈ။ ဢၼ်ၼႆႉ ၸွင်ႇမၼ်းၸႂ်ႈၸုမ်းၵေႃႇၵၢၼ်ႁၢႆႉႁႃႉ၊ ၸွင်ႇမၼ်းၸႂ်ႈၸုမ်းၽီလူးၽီၽၢႆး လူင်တႃႇၵူၼ်းမိူင်းတႆးႁႃႉ၊ ၸွင်ႇမၼ်းမိူၵ်ႈလိူင်ႈယဝ်ႉၵေႃႈ လိူင်ႈၸိုင်ႁႃႉ။ ဢွၼ်ၵၼ်ဝူၼ်ႉတူၺ်းလူး။ ၵူၼ်းႁဝ်းၼႆႉ ပေႃးဝႃႈပဵၼ်တပ်ႉသိုၵ်း တေဢဝ်ဝၢၼ်ႈဢဝ်မိူင်းၼႆႉ တေဢဝ်ၶိူဝ်းၵူၼ်းပဵၼ်ယႂ်ႇ၊ ဢဝ်ပေႃႈမႄႈၵူၼ်းမိူင်းမႃးဢွၼ်တၢင်း သိုၵ်းတႃႇၵႅတ်ႇၶႄၽႅၼ်ႇလိၼ် သိုၵ်းပဵၼ်ႁူဝ်ၶွင်ဝၢၼ်ႈမိူင်းၼႆႉ ဢၼ်ထႆးႁွင်ႉဝႃႈ ทหารเป็นรั้วของชาติ။ ဢၼ်ၼႆႉတႄႉ ၵႂႃႇဢဝ်ၵူၼ်းၼႂ်းၸိူဝ်ႉၸၢတ်ႈ ၶိူဝ်းၸဝ်ႈၵဝ်ႇ တၢႆတိၵ်းတိၵ်း ႁႅမ်ပႅတ်ႈတိၵ်းတိၵ်း ၽဝ်ပႅတ်ႈတိၵ်းတိၵ်း ၸွင်ႇၸႂ်ႈၽူႈၵေႃႇၵၢၼ်ႁၢႆႉႁႃႉ။ ပီႈၼွင်ႉၶဝ်ဝူၼ်ႉတူၺ်း။ ပီႈၼွင်ႉထုင်ႉမၢဝ်းၼႆႉ ဢွၵ်ႇမႃးသၢၼ်ၶတ်း ၶမ်ႈဝႃးၼႆႉ လီယုၵ်ႉယွင်ႈ ၵူၼ်းထုင်ႉမၢဝ်းတႄႉတႄႉ။ ပေႃးယူႇၵေႃႉလဵဝ်ၼႆႉ ပိူၼ်ႈတေတိုပ်ႉ ပိူၼ်ႈတေႁိပ်ႇၶဝ်ႈလိၼ်မိူင်း။ ၶေႃးၶဵဝ်ဝၢၼ်ႈႁႆး ဢၼ်မႃးယူႇပွတ်းထုင်ႉမၢဝ်း ၽႅၼ်ႇလိၼ်တႆးၼႆႉ ပီႈၼွင်ႉမူႇၸေႊ ၼမ်ႉၶမ်းၶဝ် ႁႂ်ႈပဵၼ်သဵင်လဵဝ်ၵၼ် ဢွၵ်ႇမႃးပျႃႉသၼ်ႇတႃႉ သၢၼ်ၶတ်းၸုမ်းၵေႃႇၵၢၼ်ႁၢႆႉၸုမ်းၼႆႉ ႁႂ်ႈဢွၵ်ႇၼိူဝ်ၽႅၼ်ႇလိၼ်မႄႈမိူင်းတႆး ၶႂၼ်ၶၼ်ၽႆးၽႆး တေလီယူဝ်း။ ပေႃးၵူၼ်းမိူင်းထုင်ႉမၢဝ်း ႁူမ်ႈၵၼ်တင်းသဵင်ႈ ၽႃႇတိၼ်သူၸဝ်ႈ ၵေႃႉၵမ်းၵူၺ်းၵေႃႈ ဢမ်ႇပေႃး ၸုမ်းၵေႃႇၵၢၼ်ႁၢႆႉဝၢၼ်ႈႁႆးၼႆႉ ႁႂ်ႈႁတ်းႁတ်းႁၢၼ်ႁၢၼ် မိူၼ်ၼင်ႇမိူဝ်ႈဝႃး ၸူဝ်ႈၶဝ်ၶိုၼ်ႈမႃး ၸူဝ်ႈဢၢႆႈႁိၼ်သႅင် ဢွၼ်ႁူဝ်သေလႄႈ တူင်ႉၼိုင် ႁွတ်ႈထိုင်ထုင်ႉမၢဝ်းၼႆႉ ၵူၼ်းမိူင်းၺႃးလႆႈယၢပ်ႇၽိုတ်ႇလႄႈ ၶၢၼ်ၸႂ် ပေႃးတၼ်းပဵၼ်ၶႃႈလိပ်း ပေႃးတၼ်းပဵၼ်ၶႃႈသိူဝ်ထႅၼ်ႈ ပၢင်ႇၽႃႉၸူဝ်းမိူင်းၶဝ်ၼႆႉ မႃးယႃႉမႃးၽဝ်မႃးၵဝ်း ဢဝ်ၵူၼ်းမိူင်းႁဝ်း ႁၢႆတၢႆယူႇဝၼ်းမိူဝ်ႈၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၼႆႉ ၽူႈၵေႃႇၵၢၼ်ႁၢႆႉဝၢၼ်ႈႁႆးၼႆႉ တႅၵ်ႇလႅင်းဝၼ်းမိူဝ်ႈၼႆႉ ပီႈၼွင်ႉႁူႉပၼ်ႁႅင်း။ မိူဝ်ႈဝႃးၼႆႉ မႃးဢုပ်ႇဝႃႈ ႁႅမ်ၵူၼ်းမိူင်းတၢႆ ယိုဝ်းၵူၼ်းမိူင်းတၢႆ ၵူၺ်းဢႃႈ ၶမ်ႈဝႃး ယိုဝ်းတၢႆထႅင်ႈၵေႃႉၼိုင်ႈ။ ၵူၼ်းမိူင်းႁတ်းႁတ်းႁၢၼ်ႁၢၼ်သေလႄႈ ၵႂႃႇပျႃႉသတႃႉသၢၼ်ၶတ်း တီႈဝၢၼ်ႈသွၼ်း ဢိူင်ႇၼမ်ႉၶမ်း ၸႄႈဝဵင်းၼမ်ႉၶမ်း။ ဝီႇတီႇဢူဝ်ႇၵေႃႈမီး ၶႅပ်းႁၢင်ႈၵေႃႈႁၼ်။ ၵွပ်ႈၼၼ် ၵၢၼ်မၢပ်ႇၼႄးသႄႉသွမ်း ထၢင်ႇထိူမ်ၵေႃႉလႂ်ၽႂ် ယၢမ်ႈပၼ်ႁႅင်း RCSS သိုၵ်းၶူဝ်းလၢႆး ၸွႆႈငိုၼ်းႁႃႉ ၸွႆႈၼမ်ႉႁႃႉ ပဵၼ်သၢႆၶၢဝ်ႇႁႃႉ ၺႃးၵၼ်ၵႂႃႇ ၵမ်းဢိတ်းၵမ်းဢွတ်းဢႃႈၼႃႇ ထိုင်တၢႆၵေႃႈမီး။ မိူၼ်ၼင်ႇလုင်းၶမ်းဢၢႆႈၼႆႉ မၢပ်ႇၼႄးသႄႉသွမ်းမႃး ပဵၼ်ၵူၼ်း RCSS ၸွႆႈထႅမ်ၶူဝ်းလၢႆး ပဵၼ်တီႈတိူင်ႇပၢင်ၵိူဝ်းၵုမ် ႁဵတ်းၽိုၼ်လိၵ်ႈ မၢပ်ႇၼႄးသႄႉသွမ်းသေလႄႈ ယိုဝ်းပႅတ်ႈ။ ၸူၼ်လူင်ၸုမ်းဝၢၼ်ႈႁႆးၼႆႉ ပီႈၼွင်ႉတႆး ပီႈၼွင်ႉၸၢဝ်းၶိူဝ်းမိူင်းလွႆ ပေႃးဝႃႈၵူၼ်းမိူင်းဢမ်ႇၽွမ်ႉၵၼ်ႁဵတ်းသိုၵ်းသေလႄႈ ၵွႆပႅတ်ႈၼႆ ၶဝ်လႆႈပဵၼ်ၸူၼ်ၵႂႃႇထႅင်ႈၶၢဝ်းႁိုင်ဢႃႈ။